မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ မီးၶၢဝ်ႇငၢဝ်းႁိပ်ႈၼႅတ်ႈၼႆၶႃႈၼေႃႈ တေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈလိၵ်ႈပိုၼ်ၽၢဝ်ႇ SSPP SSA ဝႃႈၼင်ႇၼႆၶႃႈ။ ၶွမ်ႇမသျိၼ်ႇ ထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ဢွၵ်ႇလိၵ်ႈၶေႃႈပူင်ပိုၼ်ၽၢဝ်ႇ ႁႄႉႁၢမ်ႈတေဢမ်ႇလႆႈၵဵဝ်ႇၶွင်ႈ လၵ်ႉသိုဝ်ႉ လွမ်ၶၢႆ ၵွင်ႈၵၢင်ႇလႄႈ ယႃႈမဝ်းၵမ် ၼႂ်းၼႃႈတီႈၵုမ်းၵမ် ပႃႇတီႇမႂ်ႇသုင်ၸိုင်ႈတႆး SSPP SSA လႃးလႃး ဝႃႈၸိူင်ႉၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ တႅမ်ႈဝႃႈၸိူင်ႉႁိုဝ်လၢႆလၢႆၼႆၼၼ်ႉ ႁဝ်းၶႃႈမႃးဢၢၼ်ႇတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ၼႂ်းလိၵ်ႈၼၼ်ႉတႅမ်ႈဝႃႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လုမ်းၶွမ်ႇမသျိၼ်ႇ ထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ် ငဝ်ႈငုၼ်းမၢႆလိၵ်ႈ 1105 ၶပ 03 ၼစ 2 မၢႆဝၼ်း ပီ 2025 လိူၼ်ၸုၼ်ႇ 10 ဝၼ်းၼႆႉၼႃႇ ၵေႃႈတေလႆႈဝႃႈ ပဵၼ်ၼႂ်းဝၼ်းမိူဝ်ႈၼႆႉၵမ်းလဵဝ်ၶႃႈ။ ထိုင်ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်း ၶေႃႈပူင်ပိုၼ်ၽၢဝ်ႇ လွင်ႈတေဢမ်ႇလႆႈလၵ်ႉသိုဝ်ႉလွမ်ၶၢႆလႄႈ တေဢမ်ႇလႆႈလၵ်ႉလွမ်ႁဵတ်းသၢင်ႈ။ ၼိုင်ႈ ၵဵဝ်ႇလူၺ်ႈလွင်ႈတေဢမ်ႇလႆႈလၵ်ႉသိုဝ်ႉလွမ်ၶၢႆလႄႈ လွင်ႈတေဢမ်ႇလႆႈလၵ်ႉလွမ်ႁဵတ်းသၢင်ႈၼႆႉ ယၢမ်ႈမီးၶေႃႈပူင်ပိုၼ်ၽၢဝ်ႇ ႁၢမ်ႈႁႄႉထိုင်မႃး လၢႆပွၵ်ႈလၢႆၵမ်းယူႇၵေႃႈ ယင်းတိုၵ်ႉမီးၵေႃႉဢၼ်လၵ်ႉလွမ် ပူၼ်ႉပႅၼ်ၽိတ်းပိူင်မႃး ပဵၼ်တီႈပဵၼ်တီႈယူႇလႄႈ ၼင်ႇႁိုဝ်ပေႃးတေၸၢင်ႈၵုမ်းထိင်း ၵုမ်းၵမ်ထိင်းသိမ်းၵၼ်ၵႂႃႇ ၵဵဝ်ႇၶွင်ႈၽႂ်မၼ်း ႁႅင်းႁႅင်းၼၼ်ႉ ၸင်ႇလႆႈဢဝ်ၶေႃႈပူင်ပိုၼ်ၽၢဝ်ႇၼႆႉသေ ၶိုၼ်းၵႄႈႁၢမ်ႈႁႄႉထိုင်မႃးထႅင်ႈယူႇယဝ်ႉ။ ၶေႃႈထီႉသွင် တႄႇဢဝ်ဝၼ်းဢွၵ်ႇၶေႃႈပူင်ပိုၼ်ၽၢဝ်ႇၼႆႉၵႂႃႇ ၼႂ်းၼႃႈတီႈ SSPP SSA ၵုမ်းၵမ် ယိုၼ်းထိုင်လႆႈတင်းသဵင်ႈၼႆႉ ၵႃႈ တိုၼ်းတေဢမ်ႇလႆႈလၵ်ႉသိုဝ်ႉလွမ်ၶၢႆ တေႃႉသူင်ႇထိင်းသိမ်း ၶူဝ်းၶွင်ၵဵဝ်ႇၶွင်ႈ ယႃႈမဝ်းၵမ်လႃးလႃး။ ၶႃႈ တိုၼ်းတေဢမ်ႇလႆႈလၵ်ႉသိုဝ်ႉလွမ်ၶၢႆ တေႃႉသူင်ႇထိင်းသိမ်း ၶူဝ်းၶွင်ၵဵဝ်ႇၶွင်ႈ ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းလႃးလႃး။ ငႃႈ တိုၼ်းတေဢမ်ႇလႆႈလၵ်ႉလွမ်ႁဵတ်းသၢင်ႈၼႃႈၵၢၼ်လႄႈ တေႃႉသူင်ႇထိင်းသိမ်း ၵူၼ်းတင်းၶူဝ်းၶွင်ၵဵဝ်ႇၶွင်ႈ ၸၽႅၼ်ႇလႃးလႃး။ ၶေႃႈထီႉသၢမ် ၸွမ်းၼင်ႇၶေႃႈပူင်ပိုၼ်ၽၢဝ်ႇႁၢမ်ႈႁႄႉ တွၼ်ႈမၢႆ 2 ပႃႈၼိူဝ်ၼႆႉ ပေႃးမီးၵေႃႉသိုပ်ႇပူၼ်ႉပႅၼ် ဢမ်ႇၸွမ်းမႃးပေႃးၼႆၸိုင် တေလႆႈၶၢမ်ႇတၢင်းဢဝ် လိူၵ်ႈၵၢၼ် ၸွမ်းၼင်ႇပၵ်းပိူင်လၵ်းမၢႆ SSPP SSA မီးၵႂႃႇသေယဝ်ႉၵူၺ်းဢမ်ႇၵႃး သင်ၸိူဝ်ႉဝႃႈ ၵဵဝ်ႇၶွင်ႈထိုင်ပႃးလႄႈ ထိုင်ၸၼ်ႉလူင်ပွင်ၸိုင်ႈမၢၼ်ႈ လူင်ပွင်ၸိုင်ႈၶႄႇ ၶဝ်လႆႈတုၵ်းယွၼ်းမႃးၵေႃႈ တေလႆႈၶၢမ်ႇတၢင်းဢဝ်လွင်ႈၵၢၼ် တီႉၺွပ်းဢၢပ်ႈထိုင်ပၼ်ၵႂႃႇယူႇယဝ်ႉ။ ၶေႃႈပူင်ပိုၼ်ၽၢဝ်ႇမီးၼင်ႇၼႆ။ ၸွမ်သိုၵ်းလူင်ၶိူဝ်းတႆး ၽူႈဢွၼ်ႁူဝ် ၶွမ်ႇမသျိၼ်ႇထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ်ငဝ်ႈငုၼ်း SSPP SSA ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽိုၼ်လိၵ်ႈဢၼ်ဢွၵ်ႇမႃး ၼႂ်းဝၼ်းမိူဝ်ႈၼႆႉၵမ်းလဵဝ်ၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ် တင်းၼမ်ၼၼ်ႉ တူဝ်ႈထိုင်ၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈၽဵတ်ႉ SSPP Info တၢင်ႇဝႆႉၼႆၶႃႈၼေႃႈ။ ၶႃႈၼႆႉၵေႃႈ လႆႈဢၢၼ်ႇပႃး မၢႆလိၵ်ႈမၢႆႁၢင်ၼႆၶႃႈၼေႃႈ ပိူဝ်ႈတႃႇတေယိုၼ်ယၼ်လႆႈဝႃႈ လိၵ်ႈၽိုၼ်ၼႆႉ ပဵၼ်ဢၼ်တႄႉမၼ်းၼႆၼၼ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။